วันนี้ก็มาถึงบ้านเป็นวันที่ 2 นะคะ เมื่อวานก็มาทำความสะอาดบ้าน แล้วก็วันนี้ก็เป็นวันที่ 3 กำลังจะไปหาแสงเฮือนนะคะ မိူဝ်ႈလဵဝ်ၵေႃႈတေလႆႈၵႂႃႇႁႃသႅင်ႁိူၼ်း။ မဵဝ်းလဵဝ်ၸွမ်းဢႃႈ။ ဢေႃႈ ไปแล้วค่ะ ไปดูกันนะคะว่าจะเจอแสงเฮือนไหม မဵဝ်းလဵဝ်လႄႈ။ ဢေႃႈ ႁၼ်ပိူၼ်ႈၸွမ်းတၢင်းၼႆႉ ဢမ်ႇလႆႈတၵ်ႉၵႂႃႇဢိတ်းၼႆၼေႃႈ။ ႁၼ် ဢမ်ႇလူဝ်ႇတၵ်ႉသဵင်ႁဵဝ်ဢႃႈ။ ယုမ်ႉႁဵဝ်ဢႃႈ။ ဢူဝ်ႇၶေႇ ဢူဝ်ႇၶေႇ ทางนี้นะคะ เขาบอกว่าคนท้องใช่ไหมคะ โมก็ลืมบอกข่าวดีว่าโมก็กำลังท้องอยู่ได้ 5 เดือนแล้วนะคะ แล้วทีนี้มาทางนี้ก็จะมีพิถีพิถันเป็นพิเศษเลย เพราะว่าเขาบอกว่าไป เวลาเจอคนอื่นทำอะไร เขาห้ามทักนะคะ ยังเป็นสมัยโบราณอยู่นะคะทางนี้ ปกติโมก็จะเป็นคนชอบทักใช่ไหมคะ แต่ว่าวันนี้มาอย่างนี้แล้วก็ไม่ได้ทักคนอื่นนี้ รู้สึกยังไงก็ไม่ทราบ ไปแล้วค่ะ ไปด้วยกันค่ะ จะเดินไปนะคะ တေပႆၵႂႃႇဢဝ်ၶႃႈၼေႃႈ။ ၵူၼ်းတၢင်းၼႆႉၶႃႈၼေႃႈ ၶဝ်ဝႃႈ ၵူၼ်းပႃးတွင်ႉ တေဢမ်ႇလႆႈတၵ်ႉသင်သေမဵဝ်းၼႆၶႃႈဢၼ်။ มาเจอแสงสาวพอดีเลย မႂ်ႇသုင်ၶႃႈ။ တေၵႂႃႇလဵၼ်ႈလႅင်းဝႃႈ။ တေပႂ်ႉႁိူၼ်းၼႆႉ ႁိူၼ်းၶဝ်ဝႃႈၼၼ်ၵွၼ်ႇၼႃႇ။ ဢေႃႈ တေမိူဝ်းႁွင်ႈၼၼ်ႉၼၼ်ႉလႄႈ။ ဢူဝ်ႇၶေႇ တႃႇတေႁၢင်ႈလီမိူၼ်ၵဝ်ႇၼေႃႈ။ တေမိူဝ်းပႂ်ႉႁိူၼ်းၼႆႉ ႁိူၼ်းၶဝ်။ ဢေႃႈ လႆႈဢိူဝ်ႈ။ ၶဝ်လၢတ်ႈဝႃႈ ၵူၼ်းပႃးတွင်ႉတၢင်းၼႆႉ တေဢမ်ႇလႆႈတၵ်ႉဝႃႈ။ ႁဵတ်းၼင်ႇဝႃႈ ၶႂ်ႈယူႇယၢပ်ႇဝႆႉဢိတ်း ယွၼ်ႉပိူဝ်ႈဝႃႈ ယၢမ်ႈတၵ်ႉပိူၼ်ႈၶႃႈၼေႃႈ။ โอเค ไปกันเลยค่ะ ทางนี้ก็ยังยึดถือแบบโบราณมากๆ เลยนะคะ เราเคยอยู่ในเมืองมาก่อนนี้ ต้องปรับตัวเยอะมากเลยค่ะ บ้านแสงเฮือนนะคะ เราก็จะต้องเดินไปประมาณ 5 นาที 7 นาทีนะคะ ไปกันเลยค่ะ ၼႃႈၵဵင် ယူႇလီယူႇဝႃႈ၊ ယူႇလီယူႇၶႃႈႁႃႉ။ ทักได้ แบบว่า สบายดีไหม อะไรอย่างงี้ ก็ทักได้นะคะ ႁႄႇလူဝ်ႇ တႃႇသေႇ ယူႇလီယူႇၶႃႈၼေႃႈ။ ယူႇလီယူႇၶႃႈ။ ၸႂ်ယဵၼ်ယူႇၶႃႈ။ ၸူဝ်ႈလုၵ်ႈၸၢႆးမႃးယူႇၶႃႈၼႆႉ လႆႈယူႇလီ။ ၽႂ်ၼၼ်ႉ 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 ယူႇလီၶႃႈ ၼႃႈမူၼ်း။ မႃးၽႅဝ် မိူဝ်ႈဝႃးမိူဝ်ႈသိုၼ်းၶႃႈဢႃႈ။ ၽႂ်ၼၼ်ႉ။ ส่วนมากก็ไปนากันนะคะ ก็เลยหมู่บ้านก็จะดูเงียบๆ หน่อย กึกกึก กึกกึก ฮัลโหล ယူႇလီႁႃႉ။ ဢိူဝ်ႈ ၼေႃႈ ပေႃးလူဝ်ႇယူႇၸမ် ပေႃးၼႆတႄႉ။ ဢႃႁၢၼ်ယူႇလီဝႃႈ။ ဢေႈ ႁိူၼ်းၼႃႇ။ ႁႄႇလူဝ်ႇ ႁႄႇလူဝ်ႇ မႄႈႁိူၼ်းမႂ်ႇ မႃးလႄႈ မႃးလႄႈ မၼ်းၸႃႉပႅတ်ႈၼေႃႈ လႄႈ မႃးလႄႈ တူၺ်း ဢိူဝ်ႈ မႃး ပေႃႈ ဝၼ်းၼၼ်ႉၵေႃႈ မႃးလႄႈ။ ၵိုၵ်းၵိုၵ်း ဢလူဝ်း ပေႃႈၵေႃႈႁႃၵမ်းၼႆႉ ပေႃႈၵေႃႈႁႃ ဢေႈ မိူၼ်ၽႂ်ၼႆႉ ဢေႃႈ မိူၼ်ဢူင်းလီလီ ဢေႈ မိူၼ်ဢၢႆႈၸွမ်တႄႉၼေႃႈ။ ဢမူၺ်ဝႃႈ မိူၼ်ၽႂ်ၼႆႉ မိူၼ်ဢၢႆႈၸွမ် လွၼ်ႉဝီႇသၢင်ႇၶမ်းၼႆႉ မိူၼ်တႄႉၼေႃႈ။ ၵႃႈႁိုဝ်မိူၼ်ၼႆ ၽိတ်းယဝ်ႉၼႆ ၽိတ်းယဝ်ႉၼႆ မိူၼ်ၼႆၼႃႇ ယူႇလီဝႃႈ။ ပိူၼ်ႈဝႃႈ ၶဝ်ႈသႅင်ႁိူၼ်း ႁၼ်ႁိူၼ်းၼႆႉၼေႃႈ ၼႆဝႃႈ မိူဝ်ႈပေႃႉမႃးပၼ်ၽွင်လူး မိူၼ်ၼႆ မိူၼ်ၼႆ ၵမ်းၼႆႉၼႆႉ ၸူဝ်ႈႁၢႆၵႂႃႇၼႆႉ လႆႈမႃးၵွၼ်ႇၼႆႉၼႆႉ လူဝ်ႇ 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 ဢၢႆႈၼေႃႈ သွပ်းတႄႉ မိူၼ်ၼႂ်းႁိူၼ်းၼႆႉၼေႃႈ ၼေႃႈ ၵႆႉမႄးပၼ်ၶုၼ်ၼၢင်းဢိူဝ်ႈၶႃႈၼႃႇ။ ၵႆႉမႄးပႃး။ ႁႄႇလူဝ်ႇ လၢႆလၢႆလိူၼ်ၼႃႇ။ 2 လိူၼ်။ 2 လိူၼ်။ ဝႆႉမႃးတၢင်းၼႆႉ ဝႆႉမႃးတၢင်းၼႆႉ။ ၵိုၵ်းၵိုၵ်း။ ပဵၼ်တီႈလႂ် ပဵၼ်ႁပ်ႉလွၼ်ႉ။ တီႈလႂ်ၵေႃႈ သၢမ်ၵေႃႉၼေႃႈ။ ပဵၼ်တီႈလႂ် ၼၼ်ႉၼႃႇ။ ပၢၵ်ႇႁူဝ်ၵေႃႈ ပႆႇၵႅၼ်ႇလႅပ်ႈဢေႈ။ ၽႂ်ႁဵတ်းပၼ်ၼၼ်ႉ မႄႈသူႁဵတ်းပၼ်ယဝ်ႉ။ ဢွၵ်ႇၶဝ်ႈ။ ႁႄႇလူဝ်ႇ။ ပဵၼ်တီႈလႂ် ဢွၵ်ႇၶဝ်ႈမႃးႁဵတ်းၵႄႈၼေႃႈ။ ပဵၼ်ၽွင်ႈၸႂ်လႆႈႁဵတ်း။ ယဵပ်ႉမိုဝ်းၼႆၼေႃႈ။ ယဵပ်ႉမိုဝ်း။ ဢူၺ်း ဢွၵ်ႇၶဝ်ႈတႃႇမေႃႁဵတ်းလႆႈၼႃႇ။ မႄႈႁိူၼ်းၼုမ်ႇၼေႃႈ မႄႈႁိူၼ်းၼုမ်ႇ။ မႄႈၼုမ်ႇ ဢၼ်ၼၼ်ႉ မဵၼ်ဢၢႆႈ ၸိုဝ်ႈမႆႉၶႆႇ။ ဢလႃႇလႃႇ ၽႂ်ၵေႃႈဝႃႈ ယိၼ်းၸွမ်းၸွမ်းသႅင်ႁိူၼ်း ယိၼ်းၸွမ်းၸွမ်းသႅင်ႁိူၼ်း ႁဝ်းဢဝ်ၶႅပ်းဝၢင်းႁိူၼ်းၼႆၵေႃႈ ႁဝ်းၵႂႃႇလၢတ်ႈၶဝ်ဝႃႈ ႁိူၼ်းမိတ်ႈလူၵ်ႈၵေႃႈဝႃႈ ဢဝ်ဝႃႈ ဢၼ်ဢူႈၶဝ်သူင်ႇပၼ်ႁဝ်းၼႆႉ။ ႁဵတ်းတၢင်ႇလႄႈ ႁဵတ်းမွၼ်ႇႁူဝ်လုၵ်ႈပႆႇလႄႈ ဢဝ်မႃးတူၺ်းၼေႃႈ။ ဢၢႆမီးလႄႈ။ မိူဝ်ႈဝၼ်းၼၼ်ႉၵေႃႈ တိုၵ်ႉႁၢင်ႈလီမိူၼ်ၵဝ်ႇလႄႈၼႃႇ၊ တိုၵ်ႉမိူၼ်သၢဝ်လႄႈ။ ပေႃးဢမ်ႇႁၼ်ၵွၼ်ႇၼႆႉတႄႉ ၼေႃႈ၊ ပေႃးဢမ်ႇႁၼ်ၵွၼ်ႇၼႆႉတႄႉ မၼ်းၼႆႉ တေထၢင်ႇဝႃႈပဵၼ်သၢဝ်ဝႆႉၼႃႇ။ ပီႈၼွင်ႉထႆးၶဝ်ဝႃႈ ယိၼ်းၸွမ်းၸွမ်းဝႃႈ တေမီးလုၵ်ႈၼႆဝႃႈ။ ၸူမ်းမိူၼ်ၵၼ်ၶႃႈ။ ဢိူဝ်ႈ ၼၼ်ႉၵၼ်ဝႃႈ ၸွမ်းၼမ်ၼမ်။ ႁၼ်ထိုင်ၼႆႉၼႃႇၶႃႈၼႆႉ။ ၸူမ်းႁႃႉၼႆႉ ၼႆႉ။ หลับสบายเลยนะคะ လူဝ်ႇ ဢၼ်လင်ၸီး ၵႆႉဢဝ်ၽႃႈပူဝ်ႉပၼ်ၼေႃႈ ပုမ် ယႃႇဝႃႈပၼ်လူမ်းထူဝ်း။ မိူဝ်ႈ ပေႃးၸူင်ႇၶိုၼ်ႈမႃး ဢဝ်မူတ်းၼၼ်ႉၼႃႇ။ လႄႈၼႃႇ သၽႃႇဝ မိူဝ်ႈဝၼ်းၵေႃႈ ၵမ်းၶိုၼ်းမႃး။ မိူဝ်ႈလဵဝ်ၵေႃႈ မိူဝ်းယဝ်ႉၶႃႈ ตอนนี้ก็กลับแล้วค่ะ มานั่งคุยกับแสงเฮือนประมาณครึ่งวันเลยนะคะ คุณแม่มือใหม่ မႃးလၢတ်ႈတေႃႇႁိူၼ်း မွၵ်ႈၶိုင်ႈၸူဝ်ႈမူင်းၸိူင်ႉၼႆၶႃႈ။ မိူဝ်ႈလဵဝ်ၵေႃႈ မိူဝ်းယဝ်ႉၶႃႈ။ ตอนนี้ก็กลับแล้วค่ะ เมื่อกี้เรามาเส้นนี้ เดี๋ยวเราไปเส้นนี้นะคะ เดินไปเดินกลับ ทางนี้ก็ส่วนมากจะเดินมากกว่าค่ะ ตอนนี้ก็ถึงบ้านแล้วนะคะ ไปหาแสงเฮือนมาก็ได้เท่านี้นะคะ น้องไม่ค่อยอยากจะถ่าย น้องอายมากค่ะ ဢေႃႈၶႃႈ ၵႃႈတေလႆႈၵႃႈၼႆႉၵူၺ်းၶႃႈၼေႃႈ။ ၼွင်ႉၶဝ်ဢမ်ႇၶႂ်ႈထၢႆႇၼႆၶႃႈဝႃႈ ယွၼ်ႉဝႃႈဢၢႆၼႆၶႃႈ။